ႁႂ်ႈပူၼ်ႉမူတ်းႁၢႆ တင်းမူတ်းတင်းသဵင်ႈ ၼႂ်းဝၼ်းၶမ်ႈၶိုၼ်းၼႆႉ ၼႆလႄႈ ႁဝ်းၶႃႈ တေတၢင်တူဝ် ပီႈၼွင်ႉႁဝ်းၶဝ် တင်းမူတ်းတင်းသဵင်ႈၼႆလႄႈ ဢွၼ်လွႆးၶေႃႉလွႆးၵဵဝ်ႇ လွႆးၵတုင်းယုင်ႇ ၼႆၶႃႈ။ ဢၼ်ၼၼ်ႉၵေႃႈ ပဵၼ်ၽိထီၵမ် ဢၼ်ၸွမ်းၼင်ႇ တီႈႁဝ်းၶႃႈ မီးဝႆႉ 10 မိူဝ်ႈ ၵွၼ်ႇပူၼ်ႉမႃးၼႆႉ ႁဝ်းၶႃႈ လႆႈသိုပ်ႇတၢမ်းလမ်း ႁဵတ်းၸွမ်း ၵႃႈသိင်ႇႁဝ်း ဢၼ်ၼၼ်ႉ ပီႈၼွင်ႉၶႃႈ တေလႆႈႁၼ် ၸွမ်းသိင်ႇႁဝ်းၶႃႈ ဢၼ်မီးဝႆႉၵဝ်ႇၵဝ်ႇၶႃႈ။ ယွၼ်းသဵင်တူပ်းမိုဝ်းၼႃႈၶႃႈ။ ယွၼ်းသဵင်ဢႃႈ ယွၼ်းသဵင်။ ပီႈၼွင်ႉပွတ်းၵၢင်ဢႃႈ ယွၼ်းသဵင်ဢႃႈ။ လႆႈပဵၼ်ၼၢင်းသၢဝ် 12 သၢဝ် 12 လိူၼ် ၼႂ်းႁဝ်းၶႃႈယူႇမႃး တေႃႇထိုင်လိူၼ် 12 ၼႆၶႃႈ။ ဢၼ်ၶဝ်ၸဝ်ႈႁွပ်ႇဝႆႉ ၵတုင်းယုင်ႇၼၼ်ႉ တေၸွႆႈ ႁဵတ်းႁႂ်ႈႁဝ်းၶႃႈ ပူၼ်ႉၶေႃႉပူၼ်ႉၵမ် တင်ႈတႄႇဝၼ်းမိူဝ်ႈၼႆႉၵႂႃႇ ၼႆလႄႈ ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈမီးတူဝ်မႂ်ႇၸႂ်မႂ်ႇ ႁႂ်ႈမီးတၢင်းၶိုၼ်ႈယႂ်ႇၵႂႃႇ တင်ႈတႄႇထႅင်ႈ 15 ၼႃးထီး ၵႂႃႇတၢင်းၼႃႈၼႆၶႃႈ။ ၵွပ်ႈၼၼ်လႄႈ ဝၼ်းမိူဝ်ႈၼႆႉ ၵူႈၵေႃႉၵေႃႈ ဢွၼ်ၵၼ် ယွၼ်းၵၢဝ်ႇယွၼ်းသူး ႁႂ်ႈပေႃးလႆႈမီး တၢင်းၶိုၼ်ႈယႂ်ႇမႂ်ႇသုင်ၼႆၵေႃႈ တင်းတူဝ်သူပ်းတူဝ်ႁူဝ်ၸႂ် ၵူႈၵေႃႉၵေႃႈ ႁဝ်းၶိုၼ်ႈယႂ်ႇမႂ်ႇသုင်ၼႆ ႁဝ်းၶႃႈ ၵမ်းႁဝ်းၶႃႈ တေလွႆးၵၼ်ထူင်တႆးၶႃႈ လွႆးၵၼ်ထူင်ယုင်ႇၼႆၶႃႈ။ ပီႈၼွင်ႉႁဝ်းၶဝ်လႄႈ ၶႂ်ႈလႆႈလွင်ႈလီၸိူင်ႉႁိုဝ်ၼႆၵေႃႈ သူးတွင်းဢဝ်ႁေ လွင်ႈဢၼ်ဢမ်ႇလီ ဢၼ်ဢမ်ႇၶႂ်ႈလႆႈၼၼ်ႉၼႆၵေႃႈ ပီႈၼွင်ႉၶဝ်သူးတွင်း ႁႂ်ႈၵႂႃႇၸွမ်းၵတုင်းယုင်ႇၼႆႉ ႁဝ်းၶႃႈတေၵႂႃႇလွႆးၶေႃႉလွႆးၵဵဝ်ႇၼႆၼၼ်ႉၶႃႈ။ သူးတွင်းဢဝ်ၶႃႈ ဢၼ်ဢမ်ႇလီၵေႃႈ ႁႂ်ႈမၼ်းမူတ်းၵႂႃႇသဵင်ႈၸွမ်းပီၵဝ်ႇႁေ ပီမႂ်ႇၼႆႉ ႁႂ်ႈလႆႈပဵၼ်လွင်ႈလီမူတ်းမူတ်းၼႆၶႃႈဢေႃႈ။ ႁေႃႁွင်ႉၵႂၢမ်းႁဝ်းၶႃႈ ၸိူဝ်းႁၢင်ႈႁႅၼ်းဝႆႉ တၢင်းလင်ၼႆႉၵေႃႈ ၶႅၼ်းတေႃႈ ၶိုၼ်ႈမႃးလႆႈဢေႃႈၶႃႈ ဢေႃႈၶႃႈ။ ယွၼ်းတူဝ်တႅၼ်း ၸုမ်းလႂ်သၢမ်ၵေႃႉ ၶိုၼ်ႈမႃးၶႃႈ။ ႁဝ်းၶႃႈတေႁွင်ႉပဵၼ်ၸုမ်းၶႃႈၼႃႈ။ ၽႂ်ႁူႉတူဝ်ဝႃႈ လိူင်ႁႃႉ သီလိူင်ႁႃႉ ၸုမ်းလႂ်သီလိူင်ႁႃႉ တူဝ်တႅၼ်းသၢမ်ၵေႃႉၶႃႈ။ လႆႈၶႃႈ ဢၼ်ပဵၼ် 12 လိူၼ် 12 လိူၼ်ႁဝ်းၶႃႈ ယူႇမႃးတင်းပီလႄႈ သီလိူင်ႁႃႉ ၶိုၼ်ႈမႃးၶႃႈ ၸုမ်းသၢမ်ၵေႃႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ဢမ်ႇလၵ်းဢမ်ႇလီ တင်းမူတ်းတင်းသဵင်ႈၼၼ်ႉ ဢၼ်မီးၶေႃႉမီးၵမ် တင်းမူတ်းတင်းသဵင်ႈၼၼ်ႉ ႁဝ်းၶႃႈတေထိမ်ႈပႅတ်ႈမူတ်းမူတ်း ဝၼ်းမိူဝ်ႈၼႆႉၶႃႈယဝ်ႉ။ ၼုမ်ႇႁၢႆးၸၢႆးယိင်းၶႃႈ ဢၼ်တိုၵ်ႉမီးယူႇတၢင်းၶၢင်ႈ ၶဵင်ႇၸၢတ်ႈၼႆႉၵေႃႈ ၶႅၼ်းတေႃႈၶိုၼ်ႈမႃးၼိူဝ်ၶဵင်ႇၸၢတ်ႈသေၵမ်းၶႃႈ။ ႁဝ်းၶႃႈတေႁွင်ႉၽဵင်းၵႂၢမ်း သူင်ႇသၢင်ႇပီၵဝ်ႇ ႁပ်ႉတွၼ်ႈပီမႂ်ႇၼႆၶႃႈဢေႃႈ။ ၶိုၼ်ႈမႃး ပီႈယူႇပၼ်သေၵမ်းၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ ၸမ်ၶၢဝ်းယၢမ်း သီၶၢဝ်ၶႃႈ သီၶၢဝ် တေသူင်ႇသၢင်ႇပီၵဝ်ႇၼႆလႄႈ ၼၢင်း 12 လိူၼ်ႁဝ်းၶႃႈၵေႃႈ တေဢဝ်ၵတုၵ်ႉယုၵ်ႉၼႆႉ ၵႂႃႇလွႆးၶေႃႉပႅတ်ႈသဵင်ႈသဵင်ႈၶႃႈ။ ႁႂ်ႈပီႈၼွင်ႉတႆးႁဝ်းၶႃႈ ဢၼ်တၢင်းဢမ်ႇလီတၢင်းလူင်ၼၼ်ႉ ဢၼ်မႃးတူၵ်းယူႇတီႈပီႈၼွင်ႉႁဝ်းၶႃႈၼၼ်ႉ ႁႂ်ႈမၼ်းမူတ်းႁၢႆပႅတ်ႈ ၶမ်ႈၼႆႉၶိုၼ်းၼႆႉ သဵင်ႈသဵင်ႈၼႆၶႃႈ။